မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းၶၢဝ်ႇငၢဝ်းတၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင် ၼႆႉၵေႃႈပဵၼ်ၶေႃႈမုၼ်းလိုၼ်းသုတ်း မိူဝ်ႈၶမ်ႈၶိုၼ်းဝၼ်းထီႉ 8 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃး ဝၢႆးလင်သေ တပ်ႉသိုၵ်းဢီႇရၢၼ်းလႄႈတင်းဢိတ်ႇသရေးၶႃႈၼေႃႈ ၵေႃႈလႆႈမီးလွင်ႈပိုတ်းတိုၵ်းသႂ်ႇၵၼ်ထႅင်ႈ ႁဵတ်းၸိူင်ႉၼႆၶႃႈၼႃႇ။ လိုၼ်းသုတ်းၼႆႉၵေႃႈ တၢင်းၾၢႆႇတပ်ႉသိုၵ်းဢီႇရၢၼ်းၼႆႉ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၵိုတ်းတိုၵ်းတေႃႇဢိတ်ႇသရေးယဝ်ႉ ႁဵတ်းၸိူင်ႉၼႆဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းပဵၼ်ႁိုဝ်ၼႆၶႃႈ ယွၼ်ႉၵွပ်ႈပိူဝ်ႈသင်လႄႈ ၶဝ်သမ်ႉမီးလွင်ႈပိုတ်းတိုၵ်းၵၼ်ထႅင်ႈ ပွၵ်ႈၵမ်းမႂ်ႇ မိူဝ်ႈဢမ်ႇလၢႆဝၼ်းတီႈပူၼ်ႉမႃးၼၼ်ႉ ပဵၼ်ႁိုဝ်ၼႆ ႁဝ်းမႃးထွမ်ႇတူၺ်းၵႂႃႇ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ ငဝ်ႈငႃႇလွင်ႈတၢင်း ဢၼ်ႁဵတ်းႁႂ်ႈတင်းသွင်ၾၢႆႇၼႆႉ မီးလွင်ႈၶဵင်ႈၶႅင်ၵၼ်ၶိုၼ်ႈမႃးထႅင်ႈၶႃႈၼေႃႈ။ ဝၢႆးလင်သေ ဢုပ်ႇဢူဝ်းၵိုတ်းတိုၵ်းၵၼ်လႆႈမွၵ်ႈ 2 လိူၼ်ၼၼ်ႉတႄႉၵေႃႈၼႆ မိူဝ်ႈဝၼ်းတိတ်ႉ ဝၼ်းထီႉ 7 လိူၼ်ထူၼ်ႈ 6 ပီ 2026 တီႈပူၼ်ႉမႃးၼႆႉ တၢင်းၾၢႆႇတပ်ႉသိုၵ်းဢိတ်ႇသရေးၼႆႉၵေႃႈ လႆႈပိုတ်းတိုၵ်းတၢင်းၵၢင်ႁၢဝ် တီႈဝဵင်းတႃႇႁီႇယေႇ ၼႂ်းဝဵင်းလူင်ပေႇရုတ်ႉၶႃႈ ဢၼ်ပဵၼ်တပ်ႉပၢင်သဝ်းၶွင်ၸုမ်းႁိတ်ႉပူၼ်ႇလႃႉၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၸုမ်းဢူၺ်းလီၵၼ်တင်းဢီႇရၢၼ်းၼၼ်ႉၼႃႇၼေႃႈ ထိုင်တီႈႁဵတ်းႁႂ်ႈမီးၵူၼ်းလူႉသဵင်ႈသၢႆၸႂ်လႄႈ ၵူၼ်းၸဵပ်းမၢတ်ႇၼႆၶႃႈ။ ၼွၵ်ႈလိူဝ်သေတီႈဝဵင်းလူင်ပေႇရုတ်ႉယဝ်ႉၼႆ တၢင်းၾၢႆႇတပ်ႉသိုၵ်းဢိတ်ႇသရေးၶႃႈ ယင်းပိုၼ်ၽၢဝ်ႇပၼ်ၾၢင်ႉတိုၼ်း ထိုင်ၵူၼ်းဝၢၼ်ႈၵူၼ်းမိူင်း သင်ႇႁႂ်ႈၵူၼ်းဝၢၼ်ႈၵူၼ်းမိူင်းမွၵ်ႈ 50 မူႇဝၢၼ်ႈ ဢၼ်ယူႇတူဝ်ႈပိုၼ်ႉတီႈတၢင်းပွတ်းတွၼ်ႈတႂ်ႈၶွင်လေႇပၼွၼ်ႇ လႄႈ တီႈႁိမ်းႁွမ်းၼႂ်းၵႄႈလွႆ ပေႇၵႃႇၼၼ်ႉၼႆၶႃႈၼေႃႈ ႁႂ်ႈဢွၼ်ၵၼ်ငိူင်ႉၼႆၶႃႈ ဢွၼ်တၢင်းတီႈတေမီးလွင်ႈသူင်ႇႁိူဝ်းမိၼ်ၼႆၶႃႈၼႃႇ ၶဝ်ႈပိုတ်းတိုၵ်း ပဝ်ႉမၢႆတႄႉၵေႃႈ ၾၢႆႇတၢင်းၵၢၼ်သိုၵ်း ပဵၼ်ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ၵမ်းၼႆႉ ၶၢဝ်းယၢမ်းသိုပ်ႇမႃးၶႃႈ တၢင်းၾၢႆႇဢီႇရၢၼ်းၼႆႉၵေႃႈ တွပ်ႇတႅၼ်းၶိုၼ်းၼႆဢေႃႈ။ တပ်ႉသိုၵ်းဢီႇရၢၼ်း IRGC ၶႃႈ ၵေႃႈလႆႈမီးလွင်ႈယိုဝ်းတွပ်ႇတႅၼ်းၶိုၼ်း ပွႆႇမၢၵ်ႇလူင် ယိုဝ်းမၢၵ်ႇလူင်ၼႆႉ ၵူၺ်းဢမ်ႇၵႃး မီးပႃးၾူင်တရူၼ်းၼႆၸိူဝ်းၼႆႉၶႃႈၼေႃႈ ပိုတ်းတိုၵ်းတၢင်းပွတ်းတွၼ်ႈၼိူဝ်ၶွင်ဢိတ်ႇသရေးၶႃႈ လႄႈ မၢၵ်ႇမၢင်ဢၼ်ၵမ်ႈၽွင်ႈၼႆႉၵေႃႈ သမ်ႉၵႂႃႇတူၵ်းၺႃးတီႈၵႂၢင်ႈႁိူဝ်းမိၼ်ၶူဝ်းဝဵတ်ႉ ၸွမ်းၼင်ႇတီႈႁဝ်းၶႃႈလႆႈထွမ်ႇၶၢဝ်ႇ မိူဝ်ႈပူၼ်ႉမႃးၼၼ်ႉ ႁဵတ်းၸိူင်ႉၼႆဢေႃႈ။ ပိူဝ်ႈတႃႇပဵၼ်လွင်ႈသင်ႇသွၼ်လႄႈ ၵႅတ်ႇၵင်ႈပၼ်ဢူၺ်းလီၶဝ်ၼေႃႈ ဢၼ်ဢူၺ်းလီၶဝ်ၺႃးဢိတ်ႇသရေးၶဝ် ယိုဝ်းသႂ်ႇဝႃႈသင်ဝႃႈၸိူဝ်းၼႆႉၼႆၶႃႈ။ တၢင်းၾၢႆႇဢိတ်ႇသရေးၼႆႉၵေႃႈ မီးလွင်ႈယိုဝ်းမၢၵ်ႇလူင်ၼႆႉ သႂ်ႇတီႈႁူင်းၵၢၼ်ပီႇတူဝ်ႇၶေႇမီႇၶွင်ဢီႇရၢၼ်းၶိုၼ်းမိူၼ်ၵၼ် ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်းသဵင်ၽူႈၼမ်းလေႇပၼွၼ်ႇဢိတ်းၶႃႈၼေႃႈဝႃႈ ၽူႈၼမ်းလေႇပၼွၼ်ႇလၢတ်ႈဝႃႈ ၼပ်ႉတင်ႈတႄႇမီးလွင်ႈပိုၼ်ၽၢဝ်ႇ ၵိုတ်းလိုၵ်းတိုၵ်းၵၼ်ၶႃႈၼေႃႈ ၵိုတ်းတိုၵ်းၵၼ်ၸူဝ်ႈၶၢဝ်းၼၼ်ႉၼႆ တင်ႈတႄႇမိူဝ်ႈၵၢင်လိူၼ်ထူၼ်ႈ 4 တီႈပူၼ်ႉမႃးၼႆ လႆႈႁူႉဝႃႈ ဢိတ်ႇသရေးၶဝ်ၼႆႉ လႆႈမီးလွင်ႈပိုတ်းတိုၵ်းသႂ်ႇလေႇပၼွၼ်ႇၵႂႃႇယဝ်ႉ ႁိမ်းၸမ် 3500 ၵမ်းၼႆဢေႃႈ။ တၢင်းၾၢႆႇတပ်ႉသိုၵ်းဢိတ်ႇသရေးၶဝ်ၼႆႉၵေႃႈ လႆႈဢွၵ်ႇမႃးလၢတ်ႈၵမ်းလဵဝ်ၶႃႈၼေႃႈဝႃႈ ၶေႃႈတူၵ်းလူင်းၵိုတ်းတိုၵ်းဢၼ်ဝႃႈၼၼ်ႉ မၼ်းဢမ်ႇလႆႈႁူမ်ႈပႃးၸုမ်းႁိတ်ႉပူၼ်ႇလႃႉၼႆဝႃႈၼေႃႈ။ ၶဝ်တႄႉၵေႃႈ ႁၼ်ထိုင်ဝႃႈ ၸုမ်းႁိတ်ႉပူၼ်ႇလႃႉၼႆႉ ယင်းတိုၵ်ႉပဵၼ်ၽေး ဢၼ်ၸၢင်ႈပူၼ်ႉပႅၼ်တၢင်းပွတ်းတွၼ်ႈလႅၼ်လိၼ် လႄႈ ယိုၼ်ယၼ်ဝႃႈ လွင်ႈဢၼ်ဢိတ်ႇသရေးပိုတ်းတိုၵ်းတင်းသဵင်ႈတင်းမူတ်းၼႆႉတႄႉၵေႃႈ မၼ်းပဵၼ်တီႈပဵၼ်တွၼ်ႈ ပိူင်လူင်မၼ်းၼႆႉတႄႉၵေႃႈ မုင်ႈၸူးတီႈတူဝ်ၵူၼ်း လႄႈ ပိုၼ်ႉတီႈဢၼ်ဝႆႉမၢၵ်ႇမိုဝ်းၸိုၼ်းယၢမ်းၵႃႈၼၼ်ႉၵူၺ်း ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းၶိုပ်ႈၼႃႈ မိူဝ်ႈၶမ်ႈဝႃးၼႆႉၶႃႈ။ မိူဝ်ႈၽွင်းဝၢႆးဝၼ်းၶွင်ဝၼ်းထီႉ 8 လိူၼ်ထူၼ်ႈ 6 ၼႆႉၼႆ တၢင်းၾၢႆႇတပ်ႉသိုၵ်းဢီႇရၢၼ်းၼႆႉၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇၼင်ႇပဵၼ်တၢင်းၵၢၼ် ယိုၼ်ယၼ်ဝႃႈ ဢီႇရၢၼ်းၼႆႉ လႆႈၵိုတ်းလွင်ႈပိုတ်းတိုၵ်းသႂ်ႇဢိတ်ႇသရေးယဝ်ႉ။ ႁဵဝ်ၵေႃႈလၢတ်ႈၼႄလွင်ႈတၢင်းမၼ်းဝႃႈ ဢီႇရၢၼ်းၼၼ်ႉ လႆႈမီးလွင်ႈတူင်ႉၼိုင် လႆႈပၼ်တွၼ်ႈသွၼ်တီႈဢိတ်ႇသရေးယဝ်ႉၼေႃႈ။ ပိူဝ်ႈတႃႇတွပ်ႇတူဝ်ႈလွင်ႈတီႈဢၼ်လေႇပၼွၼ်ႇၼၼ်ႉ လႆႈထုၵ်ႇၺႃးဢိတ်ႇသရေးၶဝ်ပိုတ်းတိုၵ်းသႂ်ႇ လႄႈ ၶႂ်ႈႁၵ်ႉသႃဝႆႉ မိူၼ်ၸိူင်ႉၼင်ႇဝႃႈ လွင်ႈဢုပ်ႇဢူဝ်းၵၼ်ဝႃႈသင်ဝႃႈ ၸိူဝ်းၼႆႉၼၼ်ႉၼႃႇၼေႃႈ။ ပိူဝ်ႈတႃႇဢမ်ႇႁႂ်ႈသၢႆငၢႆငဝ်းလၢႆးမၼ်းၼႆႉ မၼ်းတိူဝ်းႁႅင်းႁႅင်း ႁဵဝ်ၵေႃႈ ထိုင်တီႈပဵၼ်ပၢင်တိုၵ်းလူင်မႃးၶိုၼ်းၸိူင်ႉၼႆ။ ယဝ်ႉၵေႃႈလၢတ်ႈဝႃႈ မီးၶေႃႈၼွင်ႇငိူၼ်ႈၶႆ တၢင်းၾၢႆႇတပ်ႉသိုၵ်းဢီႇရၢၼ်းၼၼ်ႉ လၢတ်ႈတႅတ်ႇတႅတ်ႇလႅင်းလႅင်းဝႃႈ လွင်ႈပိုတ်းတိုၵ်းပွၵ်ႈၵမ်းၼႆႉတႄႉ မၼ်းမီးၶေႃႈၼွင်ႇငိူၼ်ႈၶႆဢေႃႈ။ သင်ဝႃႈဢိတ်ႇသရေး ဢမ်ႇၼၼ်ၵေႃႈ ဢမေႇရိၵၢၼ်ႇ ယင်းဢမ်ႇယွမ်းယုတ်း ဢမ်ႇယွမ်းၵိုတ်း လႄႈ ယင်းတိုၵ်ႉမီးလွင်ႈပိုတ်းတိုၵ်းသႂ်ႇတၢင်းတွၼ်ႈတႂ်ႈၶွင်လေႇပၼွၼ်ႇ ဢမ်ႇၼၼ်ၵေႃႈ ၽႅၼ်ႇလိၼ်ၶွင်ဢီႇရၢၼ်းယူႇထႅင်ႈ ပေႃးဝႃႈၼႆၸိုင် ဢီႇရၢၼ်းၼၼ်ႉၼႆၵေႃႈ တေပိုတ်းတိုၵ်းသႂ်ႇထႅင်ႈ ၼင်ႇႁၢဝ်ႈႁၢဝ်ႈႁႅင်းႁႅင်း တေတိူဝ်းႁႅင်းလိူဝ်သေၵဝ်ႇထႅင်ႈ ပဵၼ်လၢႆပူၼ်ႉ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇၸွမ်ၸိုင်ႈဢမေႇရိၵၢၼ်ႇ လႄႈတင်းဢိတ်ႇသရေးၶႃႈလူး ဝႃႈၸိူင်ႉႁိုဝ်ၽွင်ႈၼႆၼေႃႈ။ ဢွၼ်ၼႃႈတီႈဢီႇရၢၼ်းတေဢွၵ်ႇမႃးပိုၼ်ၽၢဝ်ႇၼၼ်ႉ ဢမ်ႇလၢႆမိၼိတ်ႉၵူၺ်း ၸွမ်ၸိုင်ႈတေႃႇၼႄႇထရမ်ႉၼႆႉၵေႃႈ လႆႈတႅမ်ႈတၢင်ႇတၢင်းသိုဝ်ႇၼၼ်ႉၼႃႇၼေႃႈ ဝႃႈတုၵ်းယွၼ်းႁႂ်ႈတင်းဢိတ်ႇသရေး လႄႈတင်းဢီႇရၢၼ်းၼၼ်ႉ ၵိုတ်းတိုၵ်းၵၼ်ၵမ်းလဵဝ်ၼႆဢေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ၵမ်းၼႆႉမႃးထွမ်ႇတူၺ်းတၢင်းဢိတ်ႇသရေးၶႃႈ။ ဢိတ်ႇသရေးၼႆႉၵေႃႈ လႆႈဢွၵ်ႇမႃးလၢတ်ႈၼၼ်ႉၶႃႈၼႃႇၼေႃႈ ဝႃႈၶဝ်ၵေႃႈယွမ်းထွႆ ယွမ်းၵိုတ်းမိူၼ်ၵၼ် ႁဵတ်းၸိူင်ႉၼႆဢေႃႈၶႃႈ။ ၶဝ်ၵေႃႈတႅပ်းတတ်းသိၼ်ၸႂ် ၵိုတ်းၽႅၼ်တီႈတေပိုတ်ႇတိုၵ်းသႂ်ႇဢီႇရၢၼ်းယဝ်ႉမိူၼ်ၵၼ် ဝႃႈၸိူင်ႉၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းႁူဝ်ႁုပ်ႈႁူဝ်ၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ သၢႆငၢႆငဝ်းလၢႆးမၼ်းၼႆႉတႄႉ ၶႅၼ်းမႃးၽွင်ႈၸူဝ်ႈၶၢဝ်းယဝ်ႉၼႆၶႃႈဢေႃႈ။ တင်းသွင်ၾၢႆႇၼႆႉၵေႃႈ လိူၵ်ႈတီႈတေယွမ်းထွႆၵၼ်ၵေႃႉယၢင်ႈယၢင်ႈႁႄႉၼႆ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၾၢႆႇၽူႈၶူၼ်ႉၶႂႃႉလဵပ်ႈႁဵၼ်းၶဝ်တႄႉၵေႃႈ ယင်းတိုၵ်ႉမီးလွင်ႈမႆႈၸႂ်ယူႇၼေႃႈ။ ပဵၼ်ဢၼ်ယွၼ်ႉဝႃႈ မိူဝ်ႈလႂ်သေဢမ်ႇဝႃႈၶႃႈၼေႃႈ သင်ဝႃႈဢိတ်ႇသရေးၼႆႉ ယင်းတိုၵ်ႉမီးလွင်ႈပိုတ်ႇတိုၵ်းသႂ်ႇၸုမ်းႁိတ်ႉပူႇလႃႉ တီႈၼႂ်းလေႇပႃႇၼွၼ်ႇယူႇ ပေႃးဝႃႈၼႆၸိုင်ၼႆ ပၢင်တိုၵ်းၼႆႉၵေႃႈ မၼ်းၸၢင်ႈပဵၼ်မႃးထႅင်ႈ ဢီႇရၢၼ်းၶဝ်ၼႆႉၵေႃႈ ၸၢင်ႈတေမီးလွင်ႈပိုတ်ႇတိုၵ်းထႅင်ႈ ႁဵတ်းၼႆၼၼ်ႉၶႃႈၼေႃႈ။ ပၢင်တိုၵ်းဝူင်ႈၵၢင် ဢိတ်ႇသရေးဝႃႈ ဢီႇရၢၼ်းဝႃႈၸိူင်ႉၼႆၵေႃႈ မၼ်းၸၢင်ႈၵိူတ်ႇၶိုၼ်ႈပဵၼ်လႆႈထႅင်ႈ။ တၢင်းၾၢႆႇဢီႇရၢၼ်းၼႆႉၵေႃႈ လၢတ်ႈဝႆႉတႅၵ်ႇလႅင်းၶႃႈၼေႃႈဝႃႈ သင်ဝႃႈမီးလွင်ႈပိုတ်ႇတိုၵ်းသႂ်ႇလေႇပႃႇၼွၼ်ႇၼႆႉၵေႃႈ တေၸၢင်ႈတွပ်ႇတႅၼ်းၶိုၼ်းၼႆ ၸိူင်ႉႁဝ်းၶႃႈထွမ်ႇၵႂႃႇ မိူဝ်ႈၵႆႈၼၼ်ႉယဝ်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ AP ႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈ။ ဢၼ်ၼႆႉပဵၼ်လႅၼ်လိၼ်တၢင်းပွတ်းတွၼ်ႈမိူင်းၾၢင်ၼႆၶႃႈဢေႃႈ။ ပဵၼ်ယႃႈမႃႉယႃႈမဝ်းၵမ် ၽႂ်ၵေႃႈဢမ်ႇႁူႉယဝ်ႉၼႆၶႃႈၼႃႇ ၶဝ်ႈမႃးထႅင်ႈယဝ်ႉ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းႁႅဝ်ၵေႃႈ တိင်ႉယွပ်းလႆႈ မိူဝ်ႈဝၼ်းထီႉ 8 လိူၼ်ထူၼ်ႈ 6 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 2 မူင်းပၢႆ 30 မိၼိတ်ႉ ၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇၶႃႈ ႁူမ်ႈၵၼ်ဢဝ်ႁူမ်ႇလူမ်ႈ ၼႂ်းပိုၼ်ႉတီႈ ၸႄႈဝဵင်းမိူင်းၾၢင် ၸႄႈတွၼ်ႈၵဵင်းမႂ်ႇ။ မိူဝ်ႈၽွင်းတီႈၽူႈမီးပုၼ်ႈၽွၼ်းၶဝ် ဢဝ်ႁူမ်ႇလူမ်ႈဝႆႉယူႇတီႈ တၢင်းပွတ်းတွၼ်ႈသဵၼ်ႈတၢင်းသၽႃႇဝ တီႈဢိူင်ႇမွၼ်ႉပိၼ်ႇ ၸႄႈဝဵင်းၾၢင် ၸႄႈတွၼ်ႈၵဵင်းမႂ်ႇၼၼ်ႉၼေႃႈ ၵေႃႈတေယၢၼ်ၵႆၵၼ်တင်းလႅၼ်လိၼ်လႆႈမွၵ်ႈ 4 ၵီႇလူဝ်ႇမႅတ်ႉၶႃႈ။ ၽွင်းၵၢင်ၼႂ်ၸဝ်ႉၸဝ်ႉ 5 မူင်းပၢႆ 15 မိၼိတ်ႉၼႆဝႃႈၼႃႇ ဝၼ်းထီႉ 8 ၼၼ်ႉ ၵေႃႈႁူပ်ႉထူပ်းႁၼ်ၵူၼ်းဢၼ်လီထၢင်ႇထိူမ် သၢမ်ထိုင်သီႇၵေႃႉၶႃႈ ၶဝ်ႈမႃးတီႈသဵၼ်ႈတၢင်းႁိမ်းႁွမ်းၸိူဝ်းၼၼ်ႉ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၼႄတူဝ်ႁႂ်ႈၵိုတ်း ပိူဝ်ႈတႃႇၵူတ်ႇထတ်းတူၺ်းႁႂ်ႈၼႆ။ ၵူၺ်းၼႃႇဝႃႈ ၵူၼ်းဢၼ်ၸိူဝ်းဢၼ်လီထၢင်ႇထိူမ်ၼၼ်ႉသမ်ႉ ဢဝ်တၢင်းၵွင်ႈႁႅဝ်ၵေႃႈ ယိုဝ်းသႂ်ႇ ထိုင်တီႈမီးလွင်ႈပိုတ်ႇတိုၵ်းၵၼ်ႁိုင်မွၵ်ႈ 5 မိၼိတ်ႉ ၸိူဝ်းၼႆႉ။ ဝၢႆးလင်သေ သဵင်ၵွင်ႈယဵၼ်ယဝ်ႉၼႆ ၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်ႁူမ်ႇလူမ်ႈၼႂ်းပိုၼ်ႉတီႈၼၼ်ႉႁႅဝ်ၵေႃႈ ၶဝ်ႈၵူတ်ႇထတ်း ႁူပ်ႉထူပ်းႁၼ် ဢေႃႈ ႁူပ်ႉထူပ်းႁၼ်ၾၢႆႇဢၼ်လီထၢင်ႇထိူမ်ၼႆႉၼႃႇ လူႉသဵင်ႈသၢႆၸႂ်သွင်ၵေႃႉၼႆၶႃႈဝႃႈ။ လိူဝ်သေၼၼ်ႉတႄႉၵေႃႈ လႅပ်ႈတေလၵ်ႉလွမ်ပၢႆႈၵႂႃႇလွတ်ႈလႆႈၼၼ်ႉၼႃႇၼေႃႈ။ ယဝ်ႉၵေႃႈ ယိုတ်းလႆႈပႃးထူင်ၸၢၼ် ဢၼ်ၶဝ်ႁဵတ်းပဵၼ်ပိူဝ်ႉၼႆႉၶႃႈၼႃႇ သွင်ပိူဝ်ႉ။ ၵူတ်ႇထတ်းတူၺ်းတၢင်းၼႂ်းမၼ်းၼႆႉၵေႃႈ ႁူပ်ႉထူပ်းႁၼ်ယႃႈမဝ်းၵမ်ပဵၼ်သႅၼ်းဝၢႆႇၼိုင်ႈဝႃႈ ႁူမ်ႈတင်းမူတ်းၵေႃႈ 100,000 မဵတ်ႉၶႃႈ။ ယဝ်ႉၵေႃႈမီးယႃႈၽိၼ်ႇၶႃႈၼေႃႈ ဢၼ်လိပ်းမၼ်းၼမ်ႉၼၵ်းၼႆႉမွၵ်ႈ 1.6 ၵီႇလူဝ်ႇ ၼိုင်ႈၸွႆႉၼႆဢေႃႈ။ ယဝ်ႉၵေႃႈထႅင်ႈပိူဝ်ႉသီၶၢဝ် ထႅင်ႈဢၼ်ႁမ်ႉ တၢင်းၼႂ်းမၼ်းၼႆႉ မီးထႅင်ႈယႃႈမဝ်းၵမ်မိၵ်ႈမၢႆ ဝၢႆႇၼိုင်ႈထႅင်ႈ 100,000 မဵတ်ႉၶႃႈ။ ဢၼ်ပဵၼ်ၽိၼ်ႇဢၼ်လိပ်းၼေႃႈ ၼမ်ႉၼၵ်းၼႆႉ 1.6 လႄႈတင်းယႃႈၽွင်ၶၢဝ် ၼမ်ႉၼၵ်းၼႆႉမွၵ်ႈ 1 ၵီႇလူဝ်ႇၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်ၶူဝ်းၶွင်တင်းမူတ်းၼႆႉ သူင်ႇၵႂႃႇတီႈႁူင်းပလိၵ်ႈမိူင်းၾၢင် ပိူဝ်ႈတႃႇၶပ်းၶိုင်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမႄႈသၢႆၽရႅတ်ႉ တၢင်ႇဝႆႉၼႆၶႃႈ။ ဝၢႆႇၼိုင်ႈၼႆၶႃႈဝႃႈၼႃႇ ပဵၼ်ၶူဝ်းၽႂ်ၵေႃႈဢမ်ႇႁူႉယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ ႁပ်ႉထွမ်ႇယဝ်ႉ ၶေႃႈလႂ်တွၼ်ႈလႂ်တီႈဝႃႈဢမ်ႇတႅၵ်ႇလႅင်းၸိူင်ႉႁိုဝ် တွင်ႈထၢမ်မႃးလႆႈ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းမႃးပၼ်သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။